မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢိၼ်ႇထႃႇၼႅတ်ႉမၼ်းလုတ်းၵႂႃႇၶႃႈ။ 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 ၵႃႇထႃႇၼႆႉ မိူဝ်ႈပီ 1357 ၶု ၸဝ်ႈသြႃႇလူင် ၸဝ်ႈသြႃႇဝိပသ်သၼႃႇ ဢဝ်ၵႃႇထႃႇၼႆႉ ပေႃႉဢိတ်ႇဢွၵ်ႇ ဝႂ်ပွင်းမၼ်း မိုၼ်ႇပၢႆ ဢဝ်လူႇတၢၼ်းၵႂႃႇ ၵူႈတီႈၵူႈတၢင်း ၼႆ ၼႂ်းၵျၢမ်းႁေႃး မီးၼင်ႇၼႆၶႃႈၼႃႈ။ ၵႃႇထႃႇလီၶႃႈၼေႃႈ။ ၶေႃႈထီႉၼိုင်ႈၶႃႈ။ ၶေႃႈထီႉၼိုင်ႈ သင်ႇဝႆႉဝႃႈ ၵႃႇထႃႇၼႆႉ တႅမ်ႈတူဝ်လိၵ်ႈ ၽဵၼ်ႈၽဵၼ်ႈ လီလီငၢမ်းငၢမ်း ဢဝ်ဝႆႉတီႈသုင် ဝႆႉၼိူဝ်ႁူဝ်ၽၵ်းတူ ဢမ်ႇၼၼ်ၵေႃႈ ဝႆႉၼိူဝ်ၶဵင်ႇၽြႃး ဢမ်ႇၼၼ်ၵေႃႈ ဝႆႉတီႈသုင် ၸွမ်ႁိူၼ်း ႁႂ်ႈသုင်ၼိူဝ်ႁူဝ်ႁဝ်း ၼႂ်းႁိူၼ်း ၸွမ်ႁိူၼ်း ၼိူဝ်ၶိူဝ်း ၼိူဝ်ၶႃႈ ၼိူဝ်သဝ်ၸွမ် ၸိူဝ်းၼႆႉလႆႈယူႇ။ သင်ဝႃႈဝႆႉၸွမ်းတူဝ်ၵူၼ်းၵေႃႈ ဝႆႉတီႈႁူဝ်ၼႃႈ ဝႆႉတီႈၶဵၼ်းႁူဝ် ဢမ်ႇၼၼ်ၵေႃႈ တႅမ်ႈၽဵၼ်ႈၽဵၼ်ႈၶႅမ်ႉၶႅမ်ႉ ႁဵတ်းၽႅၼ်ႇၼႃႈ မတ်ႉသႂ်ႇတီႈၶေႃးၼႆႉၼေႃႈ ၼႆၵေႃႈလီ။ ၶေႃႈထီႉသွင် ပေႃးဢထိတ်ႉထၢၼ်ႇ ဢဝ်ၼပ်ႉမၢၵ်ႇ ၵူႈဝၼ်းၸိုင် 1 လိူၼ်ၵူၺ်း 1 လိူၼ် ပေႃးတဵမ်လိူၼ်ၵေႃႈ ႁၼ်ၽွၼ်းလီမၼ်း ၶိုၼ်ႈယႂ်ႇၽႂ်းၽၢႆတႄႉတႄႉ။ ၶေႃႈထီႉသၢမ် ၵႂႃႇတၢင်းလႂ် ပႆတၢင်းလႂ် ဢမ်ႇဝႃႈ လွတ်ႈၵႃႇထႃႇၼႆႉ သၢမ်ပႅၼ်ႇ ၸဵတ်းပႅၼ်ႇသေ ၸင်ႇၵွႆႈၵႂႃႇ ပေႃးၼႆၸိုင် လွတ်ႈၽေး ၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း လႄႈ လွတ်ႈၽေး ငူးငဝ်ႈ မႅင်းၸရၢင်း တူဝ်ႁၢႆႉ တူဝ်သတ်းလိူင်ႇ တူဝ်မီးၵွင်ႉ မီးႁႅၼ်ႇ တင်းလူင် ဢမ်ႇပဵၼ်ၽေးၶဵၼ်တေႃႇႁဝ်းလႆႈလႃးလႃး။ ၶေႃႈထီႉသီႇ ပဝ်ႇသႂ်ႇမၢၵ်ႇႁိၼ်ပႅတ်ႇလုၵ်ႈ ၼိုင်ႈလုၵ်ႈ ဢဝ်ၵႃႇထႃႇၼႆႉပဝ်ႇၸဵတ်းၵမ်း ဝႆႉပႅတ်ႇၼႃႈမိူင်း ၵၢင်းၽေးတႄႉတႄႉ။ သင်ဝႃႈႁဝ်းၼွၼ်းၵေႃႈ ဢဝ်ဝႆႉပႅတ်ႇၼႃႈမိူင်း ႁိမ်းတီႈၼွၼ်းႁဝ်းၵေႃႈ လွတ်ႈၽေးလီ။ သင်ပဵၼ်ႁိူၼ်း ဢဝ်ဝႆႉပႅတ်ႇၼႃႈမိူင်းႁိူၼ်း ႁိူၼ်းလင်ၼၼ်ႉၵေႃႈ မီးဢၼ်လွမ်ႉဝႆႉလႄႈ ယူႇလီလွတ်ႈၽေးၵၢင်းလီတႄႉတႄႉ။ ၶေႃႈထီႉႁႃႈ သင်ဝႃႈ ငူးသၵ်း ငူးတွတ်ႇ တူဝ်မီးၵွင်ႉမီးယၢင် ၶူပ်းၵူၼ်းၸိုင် ဢဝ်ၵႃႇထႃႇၼႆႉ ပဝ်ႇသႂ်ႇၼမ်ႉၸဵတ်းၵမ်း ၽႅတ်းၽွၵ်းသႂ်ႇတီႈငူးသၵ်း ၵွင်ႉမၼ်းတေၶိုၼ်းဢွၵ်ႇမႃးၶိုၼ်း တင်းၵဝ်ႇယဝ်ႉ။ ၶေႃႈထီႉႁူၵ်း ဢဝ်ၶႃးၶဵဝ် ၸဵတ်းသဵၼ်ႈ ၼိုင်ႈသဵၼ်ႈ ဢဝ်ၵႃႇထႃႇၼႆႉ ၵျုၵ်ႈၸဵတ်းၵမ်း။ ၶႃးၶဵဝ်ၼၼ်ႉ ဢဝ်ဝႆႉၼႂ်းႁိူၼ်း ပေႉၽိူဝ်ႉ ပေႉၽီ ပေႉၽဵတ်ႇ ဢမ်ႇလီတင်းသဵင်ႈ။ သင်ဝႃႈ မီးၵူၼ်းၽိူဝ်ႉၶဝ်ႈ ဢဝ်ၶႃးၶဵဝ်ဢၼ်ပဝ်ႇဝႆႉၼၼ်ႉ ၵႂႃႇတမ်းသႂ်ႇၼိူဝ်ႁူဝ်ၵူၼ်းၽိူဝ်ႉၶဝ်ႈၼၼ်ႉၸိုင် ၽိူဝ်ႉႁွင်ႉႁႆႈ တွင်းပၢၼ်ႇဢွၵ်ႇပၢႆႈၵမ်းလဵဝ်ယဝ်ႉ။ သင်ဝႃႈပဝ်ႇသေလႄႈဝႆႉ ၼႃႈႁိူၼ်းၵေႃႈ မဵဝ်းၽိူဝ်ႉမဵဝ်းၽီဢမ်ႇလီ ၽဵတ်ႇၸုင်တင်းလၢႆ ဢမ်ႇၶဝ်ႈႁိူၼ်းလႆႈလႃးလႃး။ ၶေႃႈထီႉၸဵတ်း ဢဝ်မႆၵုၺ် ပႅတ်ႇသဵၼ်ႈ ဢဝ်မႆၵုၺ်ပႅတ်ႇသဵၼ်ႈ တႃႇသဵၼ်ႈၼိုင်ႈ ႁႂ်ႈတူပ်းသေသႂ်ႇဝႆႉၼႂ်းၼမ်ႉ တႃႇၸဵတ်းသဵၼ်ႈ ဢဝ်ၵႃႇထႃႇၼႆႉပဝ်ႇၸဵတ်းၵမ်း မတ်ႉပၼ်တီႈမိုဝ်း ၵူၼ်းဢၼ်ယူႇဢမ်ႇလီ ပေႃးၼႆၸိုင် ယူႇလီၵိၼ်ဝၢၼ်မႃးၵမ်းလဵဝ်။ သင်ဝႃႈ ၶႂၼ်ပၢႆႈ ၼွၼ်းဢမ်ႇလပ်း ယူႇလႄႈၵမ်ႉၵတ်းၵမ်ႉမႆႈ ၸႂ်ၵူဝ် ၸိူဝ်းၼႆႉၸိုင် ဢဝ်မႆၸဵတ်းသဵၼ်ႈ ၵႃႇထႃႇၼႆႉၸဵတ်းၵမ်းပဝ်ႇသေ မတ်ႉပၼ်ဝႃႈ ႁွင်ႉဢဝ်ၶႂၼ် 32 ၶႂၼ် မႃးတႃႉ မႃးယူႇၵပ်းၼိူဝ်ႉၵပ်းတူဝ်ၸဝ်ႈမႂ်း ၸိုဝ်ႈဝႃႈ ၵေႃႉၼႆႉ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼိုင်ႈၼႃႇ ႁႂ်ႈယူႇလီၵိၼ်ဝၢၼ် ၵိၼ်ၶဝ်ႈႁႂ်ႈဝၢၼ်ပၢၵ်ႇ ၵိၼ်မၢၵ်ႇႁႂ်ႈဝၢၼ်ၸႂ် ၼွၼ်းၵေႃႈႁႂ်ႈလပ်းလီ ႁႂ်ႈမီးဢႃႇယုမၼ်ႈၶႂၼ်ယိုၼ်း ယိုၼ်းယၢဝ်း ယူႇ 120 သေၵမ်းတႃႉ ဝႃႈၼႆ မတ်ႉပၼ်သေလႄႈ ယူႇလီယဝ်ႉ။ ၶေႃႈထီႉပႅတ်ႇ ၼႃႇ ၶေႃႈထီႉပႅတ်ႇ ပဝ်ႇၼမ်ႉႁွမ် ဢမ်ႇၼၼ်ၵေႃႈ ၼမ်ႉၼမ်ႉသႃႇ ၸိူဝ်းၼႆႉ ဢဝ်ႁဵတ်းၼမ်ႉမုၼ်း လုပ်ႈၼႃႈတႃတႃ ၽီႁၵ်ႉၵူၼ်းႁၵ်ႉ ၽီႁၵ်ႉၵူၼ်းပႅင်း ၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ၽုင်းတၼ်းၶူဝ်း ၽုင်းတၼ်းၶူဝ်း တူဝ်တွၼ်း ၵဵၵ်ႉသရေႇ ယႂ်ႇ ႁိၵ်ႈယႂ်ႇ ၽုင်းယႂ်ႇတႄႉတႄႉ။ ၶေႃႈထီႉၵဝ်ႈ ၵႃႇထႃႇၼႆႉ ဢဝ်မုၼ်းသႂ်ႇသၢႆးသေ ၸဵတ်းၵမ်း ပိုၼ် ၼႂ်းႁိူၼ်းၼႂ်းယေး ၸွမ်းဝၢင်းႁိူၼ်း ဝၢင်းႁိူၼ်းဝၢင်းၵျွင်း ပေႃးၼႆၸိုင် ယူႇလီၵိၼ်ဝၢၼ် လွတ်ႈၽေးၶဵၼ်ၽေးၵၢင်းတႄႉတႄႉ။ ၶေႃႈထီႉ 10 ပေႃးၽႂ်မီးၶူဝ်းသွင်ႇ ဢဝ်ၵႃႇထႃႇၼႆႉၸုၵ်း 37 ၵမ်း သွင်ႇဝႆႉတႃႉ ၶူဝ်းသွင်ႇၼၼ်ႉ တေပၼ်ဢၵျူဝ်း ၵူၼ်းဢၼ်သွင်ႇၼၼ်ႉ ၶိုၼ်ႈယႂ်ႇၽႂ်းလီတႄႉတႄႉ။ ၶေႃႈထီႉ 11 ယႃႈယႃၵူႈမဵဝ်း တၢင်းၵိၼ်ၵူႈမဵဝ်း သင်ဝႃႈၸဝ်ႈၵဝ်ႇတေၵိၼ် ပေႃးၼႆၸိုင် ဢဝ်ၵႃႇထႃႇၼႆႉပဝ်ႇၸဵတ်းၵမ်း သေလႄႈၵိၼ်ၸိုင် တၵ်းပဵၼ်ယႃလီ ၵတ်းယမ်လိူဝ်တိူဝ်းမႃးထႅင်ႈယူႇယဝ်ႉ။ ၶေႃႈထီႉ 12 ၵႃႇထႃႇၼႆႉ ၵမ်ႈၼင်ႇၵၢင်ၸႂ် မေႃၸႂ်ႉတိုဝ်း ဢဝ်ၺၢၼ်ႇဝိၵ်ႉၸႃႇ ၸႂ်ႉၵႃႇၼင်ႇၵၢင်ၸႂ်ၽႂ်မၼ်း ၵမ်ႈမီးၺၢၼ်ႇ ၸႂ်ႉလႆႈ လႄႈ ႁၼ်ဢၵျူဝ်းမၼ်းတႄႉ ႁၼ်ၽွၼ်းလီမၼ်းတႄႉၼၼ်ႉယဝ်ႉ။ ၵႃႇထႃႇလီ ၵႃႇထႃႇလီ မီး 87 ၵေႃႉ မီး 89 ၵေႃႉၼေႃႈ။ မိူဝ်ႈၼႆႉ ၵႃႇထႃႇလီ ၵႃႇထႃႇလီၼႆႉ ပေႃးဝႃႈမီးၵူၼ်းၶႂ်ႈလႆႈၼမ်ၼႆ လုင်းသြႃႇတေ တေႁဵတ်းသႂ်ႇတီႈၽႅၼ်ႇလိူင်လိူင်ၸိူင်ႉၼႆ ႁႂ်ႈဢဝ်သွင်ႇၸပ်းတူဝ်ငၢႆႈၼေႃႈ ၼႃႇ ႁႂ်ႈသွင်ႇၸပ်းတူဝ်ငၢႆႈ တေႁဵတ်းႁႂ်ႈၸိူင်ႉၼႆ ပေႃးမီးၵူၼ်းၶႂ်ႈလႆႈၼမ် ၼႆႉလၢတ်ႈဝႆႉ ပေႃးဝႃႈလုင်းသြႃႇ ဢၼ်လႆႈႁဵတ်းမႃး ႁဵင်ပၢႆၶႃႈၼႆႉ ဢၼ်ၼႆႉပဵၼ်ဢၢင်ႈၵႃႉၶၢႆၶႃႈၼႃႇ ဢၢင်ႈၵႃႉၶၢႆလီၼႆႉ ၶႃႈႁဵတ်းဝႆႉ လုင်းသြႃႇႁဵတ်းဝႆႉ တင်းၼမ်ႁဵင်ပၢႆၼႃႇ ဢၼ်ၼႆႉႁဵတ်းဝႆႉယဝ်ႉ ၼႆႉတႄႉ ပေႃးသင်ႇမႃးၵေႃႈလႆႈဢႃႈ။ ၵူၺ်းၵႃႈ ၵႃႇထႃႇဢၼ်လုင်းသြႃႇႁၼ်ၼႆႉၼႃႇ လုင်းသြႃႇႁၼ်ၼႆႉ လုင်းသြႃႇၵႂႃႇႁၼ်ၼႂ်းယူႇထုပ်ႉ ပဵၼ်မုၼ်ၸဝ်ႈထႆးၶဝ်ႁေႃးဝႆႉ ဝႃႈၵႃႇထႃႇလီ ပေႃးၽႂ်လွတ်ႈၵေႃႈ လႆႈၼိမိၵ်ႈ လႆႈဢတိၵ်ႈၼိမိၵ်ႈလီ ၵူႈမဵဝ်း။ ၵူၺ်းၵႃႈ ၼႂ်းဢၼ်ၶဝ်ၸဝ်ႈႁေႃးဝႆႉၼၼ်ႉတႄႉ ၶဝ်ၸဝ်ႈဝႃႈ မိူဝ်ႈတေလွတ်ႈၵႃႇထႃႇၼႆႉၼႃႇ ဝႆႈၽြႃးႁေ ယဝ်ႉၵေႃႈ ယၢတ်ႇၼမ်ႉဝူၺ်ႇၵုသူဝ်ႇ ပၼ်ၽီပႂ်ႉတူ ၽီပႂ်ႉၶိင်း။ ပေႃးဝူၺ်ႇၵုသူဝ်ႇပၼ်ၽီပႂ်ႉတူ ၽီပႂ်ႉၶိင်းယဝ်ႉ ဝူၺ်ႇပၼ်ၵုသူဝ်ႇ ပေႃႈမႄႈၸဝ်ႈၵျေးၸူး သြႃႇသမႃးၸဝ်ႈၵျေးၸူး ၶူးဝႃးဢႃႇၸၢၼ် ဢိၵ်ႇလူၺ်ႈ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ၸဵမ်မႅင်းလႅင် တေႃႇတူဝ်ၸၢင်ႉ ၵုသူဝ်ႇဢၵျူဝ်းတၢင်းလီ ႁႂ်ႈလႆႈၽဵင်ႇပဵင်းၵၼ်။ 16 ၸၼ်ႉၽႃႉ 15 ၸၼ်ႉလိၼ် ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် ၵုသူဝ်ႇဢၵျူဝ်းဢမျႃး ဢမျႃးၼႆႉ ႁႂ်ႈဝူၺ်ႇၵုသူဝ်ႇယဝ်ႉ ၸင်ႇၵွႆႈလွတ်ႈၼႃႇ။ ပေႃးတေလွတ်ႈၵႃႇထႃႇ ၶႂ်ႈလႆႈၼမိၵ်ႈလီ ဢတိၵ်ႈလီၼၼ်ႉၼႃႇ ၶဝ်လွတ်ႈ ဢၼ်ၼႆႉ ၼႂ်းယူႇထုပ်ႉ လၢတ်ႈဝႆႉၸိူင်ႉၼၼ်ၼႃႇ။ ၵူၺ်းၵႃႈ ၼႂ်းပပ်ႉၼႆႉ ဢမ်ႇပႃးၶႃႈ၊ ၼႂ်းပပ်ႉၼႆႉ ဢမ်ႇပႃး။ ဢမ်ႇပႃးသေတႃႉၵေႃႈ ၼႂ်းၶေႃႈထီႉ 12 ၼၼ်ႉ ၸဝ်ႈသြႃႇတႅမ်ႈဝႆႉဝႃႈ ၵႃႇထႃႇၼႆႉ ဢဝ်ၺၢၼ်ႇဝိၵ်ႉၸႃႇ ၽႅတ်ႉထူဝ်းၺၢၼ်ႇၽႂ် ၸႂ်ႉတိုဝ်းၵႂႃႇလႃႈ ၵမ်ႇမေႃႇၺၢၼ်ႇ ၸႂ်ႉတိုဝ်းယဝ်ႉ။ ၶဝ်ၸဝ်ႈပၼ်ဢၶႂၢင်ႉဝႆႉယူႇ ၼႂ်းၶေႃႈထီႉ 12 ၼၼ်ႉ။ သမ်ႉပေႃးဝႃႈ ဢမ်ႇလၢတ်ႈဝႆႉၸေးၸေးၵေႃႈ ၶဝ်ဢၼုၺၢတ်ႈဝႆႉယဝ်ႉ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈပဵၼ်ရႁၢၼ်း၊ ရႁၢၼ်းၸဝ်ႈၼႆႉ ယူႇၼႂ်းသိၼ်ၼႂ်းထမ်း၊ ပိူၼ်ႈမီးသိၼ်မီးထမ်း၊ ပိူၼ်ႈလၢတ်ႈ လွင်ႈတေႃႇလွင်ႈလွင်းဝႃႈ လွင်ႈထူဝ်းထီႇၼႆႉ ပိူၼ်ႈလၢတ်ႈၼႃႇ၊ ပိူၼ်ႈလၢတ်ႈလႃႈလႃႈ၊ ပိူၼ်ႈသွၼ်တြႃး ႁႂ်ႈၽီသၢင်သတ်းၵူၼ်း ယူႇၼႂ်းသိၼ်ႁႃႈ ၵျၢင်ႉလီၵမ်လီ ႁဵတ်းတၢင်းလီ။ ပေႃးဝႃႈ ၶဝ်ၸဝ်ႈၼႆႉ ပဵၼ်လုၵ်ႈႁၵ်ႉၶမ်းၽြႃးပဵၼ်ၸဝ်ႈ။ ပေႃးၸိူင်ႉၼၼ်ၵေႃႈ ၵႃႇထႃႇပုၵ်ႈၼႆႉ ၼႂ်းလိၵ်ႈထႆးၵေႃႈမီး၊ လုင်းသြႃႇၵႂႃႇႁၼ်မႃးၼႆႉ ႁၼ်ၼႂ်းလိၵ်ႈထႆးဢွၼ်တၢင်း။ မိူဝ်ႈၵူႈပွၵ်ႈၵေႃႈ လုင်းသြႃႇယၢမ်ႈဢၢၼ်ႇ ၵႃႇထႃႇၼႆႉ မိူဝ်ႈပူၼ်ႉမႃးမွၵ်ႈ 20 ပီပၢႆၼႆႉ ႁဵတ်းသင်လႆႈဢၢၼ်ႇၼႆၼႆႉ ၵွပ်ႈပိူဝ်ႈဢၵျူဝ်းၶႅမ်ႉၼႃႇ လုင်းသြႃႇၵေႃႈယၢမ်ႈဢၢၼ်ႇ။ သမ်ႉပေႃးဢုမ်သူပ်းလႆႈပွၵ်ႈ မိူဝ်ႈပူၼ်ႉမႃး 20 ပီပၢႆ ဢုမ်သူပ်းလႆႈတွင်းဝႆႉ။ ၵူၺ်းၵႃႈ ႁိုင်ဢႃႈ သမ်ႉဢၢၼ်ႇ သမ်ႉၶိုၼ်းၵႂႃႇတူၺ်းၼႂ်းယူႇထုပ်ႉႁေ ပေႃးဝႃႈယိၼ်းၼႂ်းယူႇထုပ်ႉ ပေႃးၼႆၼႆႉ မၼ်းၶဝ်ႈမႃးၼႂ်းၵေႃႉႁူဝ်ၼႆႉ တိင်ႇၼႆၵမ်းလဵဝ်။ ႁႃး ၵႃႇထႃႇၼႆႉ ၼႂ်းလိၵ်ႈတႆးႁဝ်းၵေႃႈမီးလူး ၼႆ ဝႃႈၼႆၵမ်းလဵဝ်။ ၸင်ႇၶိုၼ်းမႃးလပ်းတႃဝူၼ်ႉတူၺ်း မီးၵႃႈလႂ်ၼေႃႈ မီးတီႈလႂ်ၼေႃႈ။ ၸင်ႇၵႂႃႇသွၵ်ႈႁၼ်ပပ်ႉၸဝ်ႈသြႃႇၼႆႉ သွၵ်ႈႁၼ်ပပ်ႉၸဝ်ႈသြႃႇၼႆႉ ႁႂ်ႈၶိုၼ်းဢဝ်မႃး မိူဝ်ႈၼႆႉလႆႈမႃးပၼ် ပဵၼ်တႃႇၼပႃႇရမီႇဢႃႈ မိူဝ်ႈၼႆႉတႄႉ။ ၶႃႈတေယွၼ်းဢၶႂၢင်ႉၸဝ်ႈသြႃႇႁဝ်းၶဝ် ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပဵၼ်ၸမသြႃႇ 30 ၶူးသြႃႇပႃႈငဝ်ႈ 90 ၶူးသြႃႇပႃႈပၢႆ 60 ၶူးသြႃႇပႃႈၼႃႈ 50 ၶူးသြႃႇပႃႈလင် သြႃႇသမႃး ၸဝ်ႈၵျေးၸူး ၶူးဝႃးၸၢၼ်ႇ ၵူႈၸဝ်ႈၵူႈပႃး ၸဝ်ႈႁဝ်းၶဝ်တႅမ်ႈဝႆႉၵႃႇထႃႇၼႆႉ ၶႃႈႁဝ်းဢမ်ႇလႆႈႁူႉၸၵ်း ၵေႃႉတႅမ်ႈမၼ်း ပထမသြႃႇ တႄႇဝႃႈ ၶႃႈႁဝ်းလႆႈမႃးႁၼ် ဢၼ်ပဵၼ်ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇဝိပသ်သၼႃႇ သိုပ်ႇပိုၼ်ၽႄႈၼႃႇ ၸဵမ်ၶူးၵဝ်ႉ ၶူးပၢႆ ၶူးငဝ်ႈ ၶူးပၢႆၼေႃႈ ယွၼ်းဢၶႂၢင်ႉ ႁဝ်းၶႃႈတေႁႂ်ႈပဵၼ်တႃႇၼပႃႇရမီႇ ၵူၺ်းၵႃႈ သင်ဝႃႈ ပေႃႈမႄႈပီႈၼွင်ႉၶဝ် ဢမ်ႇမေႃႁေႃး ဢမ်ႇမေႃၵျၢၵ်ႈ ဢမ်ႇမေႃဝႃႈၼႆၵေႃႈ သင်ႇမႃး ပေႃးမီးၵူၼ်းဢဝ်ၼမ် လုင်းသြႃႇတေႁဵတ်းၸိူင်ႉၼႆပၼ်ၼႃႇ ႁဵတ်းၸိူင်ႉၼႆပၼ် ႁႂ်ႈယႂ်ႇၵႃႈႁိုဝ်ၵေႃႈလႆႈ ႁႂ်ႈယႂ်ႇၵႃႈႁိုဝ် လၢတ်ႈမႃးလႃႈ ၶႂ်ႈႁႂ်ႈယႂ်ႇၵႃႈႁိုဝ် ၶႂ်ႈႁႂ်ႈလဵၵ်ႉၵႃႈႁိုဝ် ၶႂ်ႈႁႂ်ႈတၢၼ်ႇၼႆႉၼႆၵေႃႈလႆႈ ၶႂ်ႈႁႂ်ႈယႂ်ႇႁႂ်ႈၼႆႉၼႆၵေႃႈလႆႈၼႃႇ ႁဵတ်းပၼ်လႆႈၶႃႈ။ ပဵၼ်ၵႃႇထႃႇလီၶႃႈၼေႃႈ။ ၵႃႇထႃႇလီၼႆႉ ပေႃးတေလွတ်ႈၼႆၼႆႉ ပေႃးၽႂ်တေလွတ်ႈၵေႃႈဝႃႈ ဢေႃႈ ၶႃႈႁဝ်းၶႃႈယွၼ်းဢၶႂၢင်ႉ သြႃႇသမႃး ၵေႃႉၸဝ်ႈဢၼ်လႆႈတႅမ်ႈဝႆႉၵႃႇထႃႇၼႆႉၶႃႈ ၶႃႈဢမ်ႇလႆႈႁူႉၸၵ်းၵႄႈ ဢမ်ႇႁူႉၸၵ်းၸိုဝ်ႈ ဢမ်ႇႁူႉၸၵ်းၼၢမ်း ၵူၺ်းၶႃႈ ၶႃႈယွၼ်းဢၶႂၢင်ႉၶႃႈၼႃႇ ယွၼ်းဢၶႂၢင်ႉၼႃႇ ၶႃႈတေယွၼ်းလွတ်ႈၵႃႇထႃႇ ႁႂ်ႈၵတ်းႁႂ်ႈယမ်သေၵမ်းၶႃႈ။ ယဝ်ႉၵေႃႈ ႁဝ်းၵေႃႈဝႃႈ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ ၼႃႇ။ ပေႃးဝႃႈ ၼမေႃး တသ်သ သၢမ်ၵမ်း မၼ်းၵေႃႈဝႃႈၵႃႇထႃႇၼႃႇ။ ဢပုမ်ႇမၼ်းပႆႇယဝ်ႉ မိူဝ်ႈၵႆႈၼႆႉ ဢိၼ်ႇထႃႇၼႅတ်ႉမၼ်းလုတ်းၵႂႃႇ။ ဢပုမ်ႇမၼ်းၼႆႉ ၸဝ်ႈသြႃႇၼႆႉ မၼ်းသွၼ်ပၼ်တပႄးမၼ်း တပႄးတၢမ်းၸႂ်ၶဝ် ဢၼ်ၶဝ်ႁပ်ႉၸႂ်ႉႁဵတ်း ဝေႇယႃႇဝိတ်ႉၸမႃးႁိုင်ၼၼ်ႉၼႃႇ မၼ်းပၼ်တပႄးလွတ်ႈ မၼ်းဝႃႈလွတ်ႈတူၺ်းလႄႈ ၵႃႇထႃႇၼႆႉ ၶႂ်ႈႁႂ်ႈတပႄးၼၼ်ႉ ဢလူဝ်ႇသၼ်ႇတ ပေႉဝႃႈပေႉၸုင်ႇ ဢဝ်လွတ်ႈတူၺ်းလႄႈၼႃႇ။ ၵႃႈၼႆႉ တပႄးသမ်ႉလွတ်ႈ တပႄးလွတ်ႈၼႆႉ တပႄးႁၼ်ဢၵျူဝ်းၼမ်ၼႃႇ ဢၼ်မၼ်းၶႂ်ႈလႆႈၼႆႉ မၼ်းလႆႈၼမ်ၼႃႇ။ ၵူၺ်းၵႃႈ လုင်းသြႃႇတေဢမ်ႇလၢတ်ႈမူတ်းဢႃႉ မၼ်းၼမ်ၼႃႇ ၼမ်ၼႃႇၼေႃႈ။ ပေႃးၼႂ်းယူႇထုပ်ႉၼႆႉ ၶဝ်လၢတ်ႈဝႆႉၼမ်ၼႃႇ ၵေႃႈသူၸဝ်ႈဢဝ် ပေႃးၽႂ်ယုမ်ႇယမ်ၵေႃႈ ဢဝ်ၵႂႃႇလွတ်ႈထႅင်ႈၵူၺ်း မၼ်းတေႁၼ်ဢၵျူဝ်းၽႂ်ၵူၺ်း။ ၵႃႈၼႆႉ မၼ်းသမ်ႉလၢတ်ႈၼႄတႆးၵေႃႉဝႃႈ ၸဝ်ႈသြႃႇႁဝ်းပၼ်ၵႃႇထႃႇၶႃႈၼႆႉ ၶႅမ်ႉၼႃႇ။ ပေႃးတႆးၵေႃႉမီးပၼ်ႁႃသင်ၵေႃႈ ဢဝ်မိူဝ်းလွတ်ႈလႆႈ ၵႃႇထႃႇၶႃႈၼႆႉ ၶႅမ်ႉၼႃႇ။ ၸဝ်ႈသြႃႇပၼ်ၶႃႈလွတ်ႈ ၵႃႇထႃႇတႄႉ ၸိုဝ်ႈဝႃႈတႄႉ ဢမ်ႇႁူႉဝႃႈ မၼ်းပၼ်ၶႃႈ ၶႃႈလွတ်ႈၼႆႉတႄႉ ၵႄႈၼႃႇ တၢင်းလူဝ်ႇၶႃႈတႄႉ လႆႈၵူႈမဵဝ်း ၶႃႈလူဝ်ႇၵေႃႈ ဢၼ်ၼင်ႇတၢင်းလူဝ်ႇၶႃႈၼႆႉ ၶႃႈလႆႈၵူႈမဵဝ်းၼႆဝႃႈ။ မၼ်းသမ်ႉလၢတ်ႈၼႄတႆးၵေႃႉ တႆးၵေႃႉသမ်ႉဢဝ်မိူဝ်းလွတ်ႈ တႆးၵေႃႉလွတ်ႈၼႆႉသမ်ႉ ၸဝ်ႈသြႃႇၼႆႉ မိူဝ်းၶဝ်ႈၽၼ်ၵမ်းလဵဝ် ၸဝ်ႈသြႃႇၼႆႉ မိူဝ်းၶဝ်ႈၽၼ်ႁႂ်ႈၵေႃႈဝႃႈ လႆႈၶွင်လီယဝ်ႉၵေႃႈ လူဝ်ႇပဵၼ်ၵူၼ်းလီ ၼႆဝႃႈ ၸဝ်ႈသြႃႇမိူဝ်းလၢတ်ႈၼႃႇ။ မၼ်းသမ်ႉ ပေႃးမိူဝ်ႈၽုၵ်ႈသမ်ႉ မႃးလၢတ်ႈတႆးၵေႃႉဝႃႈ ဢလူဝ်ႇ ၶမ်ႈဝႃးၼႆႉ ၶႂ်ႈဢဝ်လွတ်ႈၵႃႇထႃႇၼႆႉ ၸဝ်ႈသြႃႇမိူဝ်းၶဝ်ႈၽၼ်ၵမ်းလဵဝ် ဝႃႈလႆႈၵႃႇထႃႇလီၵေႃႈ လူဝ်ႇပဵၼ်ၵူၼ်းလီ ဝႃႈၼႆ ၼႆပွင်ႇႁႃႉၼႆ။ ပဵၼ်ၵူၼ်းလီၵေႃႈ ႁဵတ်းဢၵျၢင်ႉလီလီၼႃႇ ၵမ်သိၼ်ႁႃႈၼၼ်ႉၼႃႇ ပေႃးၵမ်လႆႈသိၼ်ႁႃႈၵေႃႈ ၵျႃႉၼႃႇ သိၼ်ႁႃႈသဵၼ်ႈၼၼ်ႉၼႃႇ ဝႃႈၼၼ်ႁႃႉ ၼၼ်ႉၼႃႇ တႆးၵေႃႉႁူႉ မိူဝ်းလွတ်ႈထႅင်ႈဝႃႈ ပေႃးမိူဝ်းလွတ်ႈထႅင်ႈၼႆ ၽိူဝ်ႇလွတ်ႈထႅင်ႈသမ်ႉ ပွၵ်ႈထီႇၵၼ်ၼႃႇၶႃႈ ၼႃႇ ပွၵ်ႈထီႇ။ ၸဝ်ႈသြႃႇၼႆႉသမ်ႉ ပေႃးမိူဝ်းၵၢင်ၶိုၼ်းၼႆႉသမ်ႉ မိူဝ်းၼပ်ႉၼိဝ်ႉမိုဝ်းၼႆဝႃႈ ၼပ်ႉႁႂ်ႈၸီႉ ၼပ်ႉႁႂ်ႈၸီႉ ၼပ်ႉႁႂ်ႈၸီႉၼႃႇ။ ၸဝ်ႈသြႃႇၼႆႉ မိူဝ်းၼပ်ႉႁႂ်ႈၸီႉ ၼပ်ႉႁႂ်ႈၸီႉတူဝ်ၼႆႉ ပွင်ႇၸိူင်ႉႁိုဝ်ၼႆ ၼႆမႃးထၢမ်တႆးၵေႃႉထႅင်ႈ။ တႆးၵေႃႉသမ်ႉဝႃႈ ၸၢမ်းတူၺ်းၸိူင်ႉၼႆလႄႈ ၸၢမ်းတူၺ်းၸိူင်ႉၼႆလႄႈ မၼ်းႁဵတ်းလႃႈ ၼပ်ႉၵႃႈလႂ် ၸီႉၵႃႈလႂ်ၼႆ တႆးၵေႃႉတႄႉႁူႉ တႄႉယၢမ်ႈၸႂ်ႉမႃးႁိုင်ဢႃႈ။ မၼ်းၼပ်ႉၼိဝ်ႉမိုဝ်း ၸီႉ ၸီႉၸွမ်းတူဝ်ၸွမ်း ၸဝ်ႈႁဝ်းၼႆႉၶိုၼ်းၼႃႇ။ ႁႄႉၵေႃႈဝႃႈ ပွင်ႇဝႃႈႁိုဝ်ၼႆ ၵႃႇထႃႇၼႆႉ ပေႃးလွတ်ႈၼႆ ပဵၼ်ၸိူင်ႉၼႆဢႃႈၼႃႇ။ သႂ်ႇတူၺ်းၸိူင်ႉၼႆ တႆးၵေႃႈ သမ်ႉလၢတ်ႈမၼ်း။ မၼ်းၵေႃႈဝႃႈ သႂ်ႇႁႃႉ သႂ်ႇတူၺ်း ၶႃသွင်ၵေႃႉလႆႈၵၼ်။ ၵမ်းၼႆႉ ၶႃဢမ်ႇလၢတ်ႈၽႂ် ၶႃဢမ်ႇလၢတ်ႈၽႂ် ၶႃၵေႃႈလွတ်ႈၵႃႇထႃႇတႄႉ ၶႃမီးငိုၼ်းၼႃႇမႃးၼႆ လူတ်ႉၶိူင်ႈၵေႃႈသိုဝ်ႉလႆႈ ၵႃးၵေႃႈသိုဝ်ႉလႆႈဝႃႈၼႃႇ။ ၼႆႉ ဢၼ်ၼႆႉ ၶဝ်လၢတ်ႈၼႂ်းယူႇထုပ်ႉၼႃႇ။ ႁႄႉၵေႃႈ မၼ်းယုမ်ႇယမ်ၵႂႃႇ ၶႃသွင်ၵေႃႉ ယုမ်ႇယမ်ၼႃႇ ဢမ်ႇလၢတ်ႈၽႂ် ႁႄႉပဵၼ်ၵႃႇထႃႇလီမႃး ၼႆဝႃႈ။ ဢၼ်ၼႆႉၵေႃႈ ပေႃးၽႂ်လႆႈလွတ်ႈၼႆ ၵူၺ်းၵႃႈ ပေႃးၽႂ်လႆႈလွတ်ႈၼႆသမ်ႉ လူဝ်ႇလႆႈဝႆႈၽြႃးႁႂ်ႈတၢင်း ပေႃးဝႆႈၽြႃးသမ်ႉ ယၢတ်ႇၼမ်ႉပၼ် ၽီပႂ်ႉတူဝ် ၽီပႂ်ႉၶိင်းၸဝ်ႈၵဝ်ႇၼႆႉ တေႇဝတႃႇပၸမ်တူဝ်ၼႆႉ ပေႃးၼေႃႈ ဝူၺ်ႇၵုသူဝ်ႇပၼ် ၽီပႂ်ႉတူဝ် ၽီပႂ်ႉၶိင်းၸဝ်ႈၵဝ်ႇဢွၼ်တၢင်း။ ပေႃးဝႃႈ ဝူၺ်ႇၵုသူဝ်ႇပၼ် ၽီပႂ်ႉတူဝ် ၽီပႂ်ႉၶိင်းၸဝ်ႈၵဝ်ႇယဝ်ႉၼႆ ဝူၺ်ႇပၼ်ၵုသူဝ်ႇ ၽီပႂ်ႉတူဝ် ၽီပႂ်ႉၶိင်းၸဝ်ႈၵဝ်ႇယဝ်ႉၵေႃႈ ဝူၺ်ႇၵုသူဝ်ႇပၼ် ပေႃႈႁဝ်း မႄႈႁဝ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း ယဝ်ႉၵေႃႈ သြႃႇသမႃး ၶူးဝႃးဢႃႇၸၢၼ်ႇႁဝ်း ယဝ်ႉဝူၺ်ႇပၼ် ၽီသၢင်သတ်းၵူၼ်းတင်းသဵင်ႈ ဝူၺ်ႇၵုသူဝ်ႇပၼ် ၸိတ်ႉၸိတ်ႉၸွတ်ႇၸွတ်ႇ ႁႂ်ႈယၢတ်ႇၼမ်ႉ ႁႂ်ႈၸင်ႇၵွႆႈလွတ်ႈၼႃႇ။ ၶဝ်ဝႃႈၸိူင်ႉၼႆ ၼႂ်းယူႇထုပ်ႉၼႃႇ။ ဢၼ်ၼႆႉပဵၼ်ၼႂ်းယူႇထုပ်ႉ ဢၼ်သမ်ႉပဵၼ်ၼႂ်းပပ်ႉ တီႈဢဝ်လုင်းသြႃႇဢဝ်မႃးလၢတ်ႈၼႆႉ ဢဝ်မႃးတင်းသွင်တီႈ မႃးၸူးၵၼ်ႁႂ်ႈလွတ်ႈ။ ဢၼ်ၼႆႉဢဝ်မႃးၼႂ်းပပ်ႉ ဢၼ်ၼႆႉဢဝ်မႃးၼႂ်းယူႇထုပ်ႉ မႃးၸူးၵၼ်လွတ်ႈ ပဵၼ်ၸိူင်ႉၼႆ ပဵၼ်ၸိူင်ႉၼႆဝႆႉ။ ပေႃးဝႃႈၼႂ်းပပ်ႉၼႆႉတႄႉ ပဵၼ်ပပ်ႉလိၵ်ႈတႆးၼႃႇ။ ၵမ်းၼႆႉသမ်ႉ လုင်းသြႃႇသမ်ႉ ယၢမ်ႈႁေႃးလႆႈ ယၢမ်ႈၵျၢၵ်ႈလႆႈ ပွၵ်ႈၵူၺ်းၵႃႈသမ်ႉ ၵႃႇထႃႇၼႆႉ မေႃၼမ်ႁေၵေႃႈ ဢၼ်လွတ်ႈ တၢင်ႇမဵဝ်းၼမ် ဢၼ်ၼႆႉ ႁိုင်ဢမ်ႇလွတ်ႈ သမ်ႉၶိုၼ်းၵႂႃႇယဵၼ်းၶိုၼ်း။ ပေႃးယဵၼ်းယဝ်ႉၵေႃႈ ၶဝ်ႈမႃးၵေႃႈ ႁူဝ်တိင်ႇၼႆၵမ်းလဵဝ် ၶဝ်ႈမႃး ဢႃႈ ၵႃႇထႃႇၼႆႉ ယၢမ်ႈလွတ်ႈ ယၢမ်ႈလႆႈလူးၼႆၼႆႉ မီးၵႃႈလႂ်ၼႆၼႆႉ ၶိုၼ်းၼင်ႈဝူၼ်ႉလပ်းတႃတူၺ်း။ ပေႃးဝူၼ်ႉလႆႈယဝ်ႉၵေႃႈ ၶိုၼ်းသွၵ်ႈၺႃးပပ်ႉဢၼ်ၼႆႉ။ ၵႃႇထႃႇၼႆႉ ပဵၼ်ၵႃႇထႃႇလီၶႃႈၼႃႇ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈသွင်ႇၼႆၵေႃႈ သင်ႇမႃးၼႃႇ၊ တေႁဵတ်းဢၢင်ႈပၼ်၊ တေႁဵတ်းပဵၼ်ၵႃႇထႃႇပၼ်။ ဢမ်ႇလိူဝ်ဢမ်ႇယွမ်း ႁဵတ်းၸွမ်းၼင်ႇပၵ်းပိူင်ၽဵၼ်ႈၽဵၼ်ႈၼႃႇ၊ ႁဵတ်းပဵၼ်ၽႅၼ်ႇပၼ်ၵေႃႈလႆႈ တေလႆႈသွင်ႇ။ ၵူၺ်းၵႃႈ ပေႃးဝႃႈ ၶႃႈမေႃႁေႃး ၶႃႈတႄႉ ၶႃႈတေမိူဝ်းၵျၢၵ်ႈဢဝ်ၼႆၵေႃႈ တႅမ်ႈဢဝ်လႄႈ တေႃႈလဵဝ်ၼႆႉ တေသွၼ်ဢႃႈၼႃႇ။ ယူႇမိူင်းလႂ်ၵေႃႈလႆႈ၊ ယူႇမိူင်းတႆးၵေႃႈတႅမ်ႈလႆႈ၊ ယူႇမိူင်းထႆးၵေႃႈတႅမ်ႈလႆႈ။ ၶႃႈဢဝ်ၵႃႇထႃႇလီမႃးပၼ်ဢၼ်ၼႆႉ သၢၵ်ႈသေႇလၵ်းထၢၼ်ၼႆႉ မိူဝ်ႈ 1357 ၶုၼႃႇ မိူဝ်ႈပီၼၼ်ႉၼႃႇ ၸဝ်ႈသြႃႇလူင်ႁဝ်းၶႃႈ ၸဝ်ႈသြႃႇဝိပသ်သၼ ဢဝ်ပေႃႉဢိတ်ႇဢွၵ်ႇ ဝၢင်းပွင်းမၼ်းမိုၼ်ႇပၢႆသေလႄႈ ပိုၼ်ၽႄႈလူႇတၢၼ်း ၸွတ်ႇၵႂႃႇၵူႈတီႈၵူႈတၢင်း ၼႂ်းၵျၢမ်းႁေႃး မီးၼင်ႇၼႆယဝ်ႉၼႃႇ။ ၼႆႉပဵၼ်သၢၵ်ႈသေႇ ၼႂ်းတႆးႁဝ်း။ ဢၼ်ၼႂ်းယူႇထုပ်ႉၼႆႉ ၶဝ်ဢမ်ႇလၢတ်ႈဝႃႈ ပေႃႇၵႃႈလႂ်မႃး လႆႈၵႃႈလႂ်မႃး ၶဝ်ၵေႃႈဢမ်ႇလၢတ်ႈ။ ၵူၺ်းၵႃႈ ၸဝ်ႈသြႃႇပႃးၼိုင်ႈ ပိူၼ်ႈပဵၼ်ၵူၼ်းမီးသိၼ်မီးထမ်း ပိူၼ်ႈၵျၢင်ႉလီၵမ်လီၸွမ်းဝိၼႄး ႁႄႈလႄႈ ပၼ်တပႄးတၢမ်ၸႂ် ဢၼ်တီႈၵူၼ်းပႃးထူင်မၼ်း ၵူၼ်းႁဵတ်းဝေႇယႃႇဝဵတ်ႉၸမၼ်းၼႃႇ လွတ်ႈသေသမ်ႉ မၼ်းလႆႈလီ သမ်ႉမၼ်းသမ်ႉပၼ်တႆးၵေႃႉလွတ်ႈ တႆးၵေႃႉသမ်ႉလႆႈလီၼႃႇ။ ၼႆႉပိုၼ်းမၼ်းပဵၼ်မႃး။ ဢဝ်ၶႃႈ ဢဝ်ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ လွတ်ႈၵႃႇထႃႇၼေႃႈ ၵမ်းၼႆႉၼေႃႈ။ သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ ထႃႇတု ပုတ်ႉထေႃး ၽၵဝႃႇ တုမႃႇၵမ်ႇ ဢတ်ႉတၽႃႇဝမ်ႇ ၼိမိတ်ႉတင်ႇ ပုတ်ႉထေႃး ပုတ်ႉထေႃး ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ ၸိတ်ႉတင်ႇ ပုတ်ႉထေႃး ပုတ်ႉထေႃး ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ ၵႃႇယ ပုတ်ႉထေႃး။ ပုတ်ႉထေႃး ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ သၺ်ႇၺႃႇၼ ပုတ်ႉထေႃး မီးႁႃႈထႅဝ်ၼႃႇၶႃႈ။ မီးၵေႃႉတႅမ်ႈမႃးဝႃႈ ငိုၼ်းၽူင်းၶႃႈတေမူတ်းဢႃႈ ပေႃႈသြႃႇၼႅတ်ႈလၢတ်ႈဝႆးဝႆးလႃႈ ၼႆဝႃႈ။ ၵူဝ်ဢမ်ႇတၼ်းလႆႈၵႃႇထႃႇ ၼႆဝႃႈ။ လုင်းသြႃႇၶူဝ်မိူဝ်ႈၵီႈၼၼ်ႉၼႃႇ ၼႅတ်ႈလၢတ်ႈပၼ်ၼေႃႈၶႃႈၼႃႇ။ ထႅဝ်ထီႉၼိုင်ႈၶႃႈ ထႅဝ်ထီႉၼိုင်ႈ ပုတ်ႉထႃႇ ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ ထႃႇတု ပုတ်ႉထေႃး ၼႆႉထႅဝ်ထီႉၼိုင်ႈၶႃႈ။ ထႅဝ်ထီႉသွင် ၽၵဝႃႇ တုမႃႇၵမ်ႇ ဢတ်ႉတၽႃႇဝမ်ႇ ၼိမိတ်ႉတင်ႇ ပုတ်ႉထေႃး ၼႆႉထႅဝ်ထီႉသွင်ၶႃႈ။ ထႅဝ်ထီႉသၢမ်ၶႃႈ ပုတ်ႉထေႃး ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ ၸိတ်ႉတင်ႇ ပုတ်ႉထေႃး ၼႆႉထႅဝ်ထီႉသၢမ်ၶႃႈ။ ၵမ်းၼႆႉထႅဝ်ထီႉသီႇ ပုတ်ႉထေႃး ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ ၵႃႇယ ပုတ်ႉထေႃး။ ၵမ်းၼႆႉထႅဝ်ထီႉႁႃႈၶႃႈ ပုတ်ႉထေႃး ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ သၺ်ႇၺႃႇၼ ပုတ်ႉထေႃး ၼႆၶႃႈၼေႃႈ။ ၵမ်းၼႆႉ ႁေႃးၵႂႃႇတင်းမူတ်းၶႃႈ။ ပုတ်ႉထႃႇ ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ ထႃႇတု ပုတ်ႉထေႃး ၽၵဝႃႇ တုမႃႇၵမ်ႇ ဢတ်ႉတၽႃႇဝမ်ႇ ၼိမိတ်ႉတင်ႇ ပုတ်ႉထေႃး ပုတ်ႉထေႃး ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ ၸိတ်ႉတင်ႇ ပုတ်ႉထေႃး ပုတ်ႉထေႃး ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ ၵႃႇယ ပုတ်ႉထေႃး ပုတ်ႉထေႃး ပုတ်ႉထသ်သ ဢိတ်ႉထိ ပုတ်ႉထသ်သ ၼိမိတ်ႉတင်ႇ သၺ်ႇၺႃႇၼ ပုတ်ႉထေႃး ၼႃႇၶႃႈ။ ၶွပ်ႈၸႂ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ယိၼ်းၸူမ်းၶႃႈ တီႈပၼ်ႁႅင်းၶႃႈ။ ယွၼ်းသူးႁႂ်ႈၵူႈၵေႃႉ လႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။